ဢဝ်တႅင်ႇမႃး ဢဝ်လူင်းၵႂႃႇၶူႈ။ မၼ်းၵူဝ်တႅၵ်ႇၶႃႈၼၼ်ႉဝႃႈၼေႃႈ။ တူၺ်းလူး ၽိၼ်ႉၵႂႃႇၽိၼ်ႉမႃး ဢလူဝ်ႇ တႅင်ႇၶႃႈၼႃႈ။ တႅင်ႇႁွမ်ၼၼ်ႉၶႃႈ။ ၼႆႉမႃးယႃႉ ပိူၼ်ႈယႃႉတၢင်းၼႃႈ မၼ်းယႃႉတၢင်းလင် ဢလူဝ်ႇ ဝႆႉသၢၼ်ၶတ်းၼႆၼေႃႈ။ သိၼိတ်ႉၼႆ သိၼိတ်ႉၼႆ လၢႆးလူၺ်ႈၵေႃႈ ဢဝ်ၼၼ်ႉၺၢပ်ႈၵမ်းလုၵ်ႈ ၵမ်းလုၵ်ႈ ဢလူဝ်ႇ ၵႂႃႇမၼ်းတေလႆႈၼေႃႈ ဢဝ်ငၢႆႈငၢႆႈၼေႃႈ။ မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆၶႃႈၼႃႈ။ တူၺ်းလူး လၢႆးထိုင်ၵေႃႈ ဢလူဝ်ႇ တေႁဵတ်းလုၵ်ႈပႂ်ႉႁိူၼ်းၽႂ်လႆႈႁူႉၼႃႈ။ ယႃႇႁဵတ်းၼၼ်ၶႃႈၼေႃႈ။ ၼၼ်ႉ ႁဵတ်းမႃး ၼူတ်ႈၵႂႃႇၼူတ်ႈမႃး ၼၼ်ႉ လၢႆးသုၵ်ႈၼမ်ႉၵေႃႈ သတြေႃးပႄႇရီႇ ဢဝ်ၶဵင်ႇမႃးဝၢင်း ဢလူဝ်ႇ လၢႆးမၼ်းၵေႃႈ တိုၵ်ႉတႅၵ်ႇ တိုၵ်ႉတႅၵ်ႇၶႃႈၼႃႈ။ ၼၼ်ႉ လၢႆးသဵပ်ႇမၼ်းၵေႃႈ မၼ်းတေထိုင်တီႈမႃးယၢင်ႈ ၼၼ်ႉ လၢႆးထိုင် မၼ်းမေႃၼႃႇၼေႃႈ ႁဵတ်းႁႂ်ႈမၼ်းယၢပ်ႇၼႆၼႃႇ ဝူၼ်ႉတၢၼ်းမၼ်းၶႃႈၼေႃႈ။ တူၺ်းလူး လၢႆးပွၵ်ႇသူမ်ႈၶဝ်ၼႃႇ ၼၼ်ႉ လၢႆးၽႃၵေႃႈ ၽႃႁဵတ်းၼၼ်ၶႃႈၼႃႇ မူတ်းလီ တူၺ်းလူး ပွၵ်ႇလီလီ မၼ်းတိုၼ်းပဵၼ်ၶႃႈ လၢႆးမၼ်းၼႃႇ လၢႆးဢွၵ်ႇမဵတ်ႉမၼ်းၼေႃႈ။ ၵေႃႈဢမ်ႇႁူႉၶႃႈၼႃႇ ယူႇတီႈလၢႆးၽႂ်လၢႆးမၼ်း ၸင်ႇဝႃႈၶႃႈၼၼ်ႉ ၼၼ်ႉ လၢႆးၽႃၵေႃႈ ဢူဝ်းႁူဝ်း မိတ်ႈ ၶူဝ်းသၼႃး မိတ်ႈၼႆႉ မိတ်ႈၽၢႆႇၼႃႇၶႃႈၼေႃႈ။ တူၺ်းလူး ထိုဝ်ဢဝ် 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 လၢႆးထိုဝ်ၵေႃႈ ဢလူဝ်း မၼ်းမိူၼ်ၽီမိူၼ်ၵူၼ်းၼေႃႈ။ ၼၼ်ႉ ႁႃလိင်းၶူဝ်မၼ်းၵေႃႈ တေထိုဝ်ထႅင်ႈ သႂ်ႇၼမ်ႉၵၢမ်ႇ ဢလူဝ်း ဢဝ်လူင်းၵႂႃႇၶူဝ် သႂ်ႇၼမ်ႉၵၢမ်ႇ ဢဝ်ၼမ်ႉသႂ်ႇၸွမ်း ၼၼ်ႉ ၼုၵ်ႉၵႂႃႇၼုၵ်ႉမႃး ႁႂ်ႈၵတ်းၶႃႈဝႃႈ ၶႃႈမႄႈ မၼ်းၵေႃႈမႆႈႁႅင်းၼႃႇဝႃႈ။ လၢႆးထိုဝ်ၵေႃႈ တူၵ်းလူင်းတေႁိုင်မႆႈ ႁိုင်ၵတ်းႁႃႉၵေႃႈဢမ်ႇႁူႉ ၼၼ်ႉ လၢႆးထိုဝ် ၼၼ်ႉၼႆႉ ၶဝ်မုၼ်းၶႃႈၼႃႈ။ ၶဝ်မုၼ်းၼႃႈ ၼမ်ႉထၢၼ်ႇၼႃႈ ၶဝ်မုၼ်းၶႃႈၼႃႈ။ လႆႈၶုတ်းလူင်းၵေႃႈ မႃးၶိူင်ႈပူတ်းၶႃႈၼႃႈ။ လႄႈ ဢဝ်မႃးသႂ်ႇၼႂ်းမေႃႈ သႂ်ႇၼမ်ႉတၢၼ်ႇ သႂ်ႇၼူမ်း သႂ်ႇယၢင်ႇထႅင်ႈၵေႃႈ ဢမ်ႇႁူႉ ၵူၼ်း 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 ဢဝ်တင်ႈဝႆႉၼိူဝ်ၵႅတ်ႉၶႃႈၼႃႈ။ ၼၼ်ႉ မႆႈဢႃႈ။ ၵမ်းၼႆႉမႃးထွင် တေယၢင်ႇထႅင်ႈၵေႃႈ ဢမ်ႇႁူႉဝႃႈ ၼၼ်ႉ ထွင်မႃးမီးသွင်သၢမ်ၵွၵ်းၼေႃႈ။ ၵမ်းၼႆႉမႃးသႂ်ႇၼႂ်းဝၢၼ်ႇထႅင်ႈ။ ယင်းၵေႃႈ ဢမ်ႇႁူႉၶႃႈၼႃႈ မႃးလေႃးလႄးၵၼ်မူတ်းယဝ်ႉၵေႃႈ မႃးတႄႉ ၵူၼ်း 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 ဢဝ်မၢၵ်ႇမႆႉၸိူဝ်းၼၼ်ႉမႃးသႂ်ႇၼေႃႈ။ မၢၵ်ႇဢီႈသင် ဢီႈသင် ႁူႉၼမ်ၵႆၼေႃႈ။ လူမ်းမိတ်းမၢၵ်ႇမႆႉၸိူဝ်းၼၼ်ႉၶႃႈၼေႃႈ။ တူၺ်းၵေႃႈတူၺ်းမႃးလႆႈဢႅပ်ႇ ဢူဝ်ႇၶေႇယူႇၶႃႈၼေႃႈ။ ၵူၺ်းၼႃႇ လၢႆးမၼ်းၼမ်ၼႃႇၼႃႇ။ ဢဝ်မႃးသႂ်ႇ ပဵၼ်ၶွင်ဝၢၼ်ၶႃႈၼေႃႈ။ တူၺ်းၵေႃႈ ၼႆႉဝၢၼ်ၼႆႉၶႃႈၼႃႇ။ လႆႈၵေႃႈလႆႈသူၼ်ၸႂ် ၶႂ်ႈႁဵတ်းယိူင်ႈၵေႃႈ ႁဵတ်းယိူင်ႈလႆႈၶႃႈၼႃႇ။ လၢႆးၶႂ်ႈၼမ်မႃးဢိတ်းဢိတ်းၶႃႈၼေႃႈ။ တေၸႃႉ တေလႆႈၶူဝ် တႅင်ၵွၼ်ႇၼႃႇ မႄႈလွၼ်ႉၼႆႉၼႃႇၶႃႈၼႃႇ။ ၶူဝ်ယဝ်ႉၵေႃႈ ဢမ်ႇႁူႉမၼ်းတေၶူဝ်ပိူဝ်ႈသင်ၵေႃႈ ႁဵတ်းမႃးသႂ်ႇၼႂ်းၼမ်ႉၵၢမ်ႈၶိုၼ်းမိူၼ်ၵဝ်ႇ။ ပႃးယႃႈၼူမ်ပႃးၶႃႈၼေႃႈ။ သင်ဝႃႈတႄႉၵေႃႈလႆႈၵဵဝ်ႇၶလိပ်ႉၸိူင်ႉၼႆၼႆၶႃႈၼႃႇ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ႁႅင်းၸႂ်ဝႆႉၸွမ်းၶႃႈၼေႃႈ။ တေမီးၶလိပ်ႉမႂ်ႇမႂ်ႇၸိူင်ႉၼႆ မႃးပၼ်ၵူႈဝၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။